မိူင်းၵိူတ်ႇယဝ်ႉဢမ်ႇတၢႆ။ ပေႃးလႆႈငိၼ်းယဝ်ႉ ဢၢႆႈတႃႇသႃႉဝႃႈ ၵူလႆႈပဵၼ်ပေႃႈလဵင်ႉမႄႈလဵင်ႉမႃး ႁဝ်းမိူဝ်းမိူင်းၵူၼ်း ဝႃႈၼႆ။ ပေႃႈလဵင်ႉဝႃႈ ၵႂႃႇမိူင်းၼိူဝ်ၵၢင်ႁၢဝ်ထႅင်ႈလူးၵွၼ်ႇ။ ဢၢႆႈတႃႇသႃႉဝႃႈ ၵႆၼႃႇယူဝ်ႉ ပေႃႈလဵင်ႉမႄႈလဵင်ႉႁဝ်းဝႃႈ။ ပေႃႈလဵင်ႉမႄႈလဵင်ႉဝႃႈ ဢမ်ႇၵႆ မီး 33,480,000 ယူႇသၼႃႇၵူၺ်း။ ဢၢႆႈတႃႇသႃႉဝႃႈ ႁဵတ်းႁိုဝ်ဢမ်ႇမိူၼ်မိူင်းဢၼ်ႁဝ်းၶၢမ်ႈမႃးၸိူဝ်းၼၼ်ႉလႃႇ။ ပေႃႈလဵင်ႉမႄႈလဵင်ႉဝႃႈ မၼ်းလႆႈဝႄႈလႄႈ ၶၢမ်ႈမိူင်းလူင်ႁႃႈမိူင်း ၸိုဝ်ႈဝႃႈ မိူင်းမူတ်းသႂ် တီႈၵိူတ်ႇယဝ်ႉဢမ်ႇလႆႈတၢႆ ပႃႇလိဝႃႈ သုတ်ႉထဝႃႇသ လႆႈၶၢမ်ႈပဵၼ်ႁူၵ်းပုၼ်ႈလႄႈ ၸင်ႇဝႃႈ ဢမ်ႇမိူၼ်ၵၼ်ယဝ်ႉ။ ဢၢႆႈတႃႇသႃႉဝႃႈ မိူင်းလူင်ႁႃႈမိူင်း ၵိူတ်ႇယဝ်ႉဢမ်ႇတၢႆၼၼ်ႉ ပေႃႈလဵင်ႉမႄႈလဵင်ႉ ဢွၼ်ၵဝ်ၶႃႈၵႂႃႇတူၺ်းလူး၊ ၶႃႈၶႂ်ႈလႆႈၵိူတ်ႇယဝ်ႉဢမ်ႇတၢႆဢိူဝ်ႈ။ ပေႃႈလဵင်ႉမႄႈလဵင်ႉဝႃႈ ဢမ်ႇၵႂႃႇလႆႈ။ ဢၢႆႈတႃႇသႃႉ ဢၢႆၶႃႈဝႃႈ ႁဵတ်းသင်ဢမ်ႇၵႂႃႇလႆႈၶႃႈ။ ပေႃႈလဵင်ႉမႄႈလဵင်ႉဝႃႈ ၽၵ်းတူလူင်သၵႃႇယမိတ်ႉသႃႇတိတ်ႉထိ ဢၼ်ၶဝ်ႈၸူးမိူင်းလူင်ႁႃႈမိူင်းၼၼ်ႉ ဢၼတ်ႉတ ၵႂႃႇပိၵ်ႉသွတ်ႇသေ ၶတ်းသေႃးပႅတ်ႈယဝ်ႉ။ ၶူဝ်လူင်ဢၼိင်ႇသႃႇၼၼ်ႉ မၵ်ႉၵႂႃႇတႅပ်းၶၢတ်ႇပုတ်းပၢင်းပႅတ်ႈယဝ်ႉ။ ဢမ်ႇၸၢင်ႈၶၢမ်ႈ ဢမ်ႇၸၢင်ႈတႆႇ တၢင်းပႆၵႂႃႇသင်ႇၶႃႇရ ႁဵတ်းႁႂ်ႈလႆႈတၢႆၵိူတ်ႇၼၼ်ႉ ၽူႈၺၢၼ်ႇသမ်ႉၵႂႃႇယႃႉပႅတ်ႈ ပဵၼ်ထိူၼ်ႇ ပဵၼ်ၼၢမ် ဢမ်ႇၸၢင်ႈပႆၵႂႃႇၸူးယဝ်ႉ။ ႁဝ်းလူဝ်ႇပိၼ်ႇၶိူင်ႈမိၼ်လႄႈ လၢႆႈၸိုဝ်ႈႁဝ်းၵွၼ်ႇ တေဝႄႈၵႂႃႇလႆႈယဝ်ႉ။ မိူင်းသၢင် ဢရူႇပသီႇၽူႇမိ ပေႃႈလဵင်ႉမႄႈလဵင်ႉမၼ်း ၸင်ႇပိၼ်ႇၸိုဝ်ႈဝႃႈ ဢရူႇပတၼ်ႇႁႃႇ။ ဢၢႆႈတႃႇသႃႉသမ်ႉ ပိၼ်ႇၸိုဝ်ႈဝႃႈ ဢရူႇပတၼ်ႇႁႃႇတႃႇသႃႉ။ ၶိူင်ႈမိၼ်မႂ်ႇၶဝ် ၸိုဝ်ႈဝႃႈ ဢရူႇပၵုသူဝ်ႇဢၽိၺၢၼ်ႇ ၼႆယဝ်ႉ။ ပေႃႈလဵင်ႉမႄႈလဵင်ႉဝႃႈ ဢဝ်ၶူဝ်းမႂ်းလႄႈ ဢၢႆႈတႃႇသႃႉ မႃးၶိုၼ်ႈႁိူဝ်းမိၼ် ဢႃႇၵႃႇသၼ်ႇၼႆႇၸႃႇယတၼ ဝႃႈၼႆ။ ဢၢႆႈတႃႇသႃႉၵေႃႈ ၶိုၼ်ႈႁိူဝ်းမိၼ် ႁူမ်ႈပေႃႈလဵင်ႉမႄႈလဵင်ႉမၼ်းယဝ်ႉ။ လုၵ်ႉဢဝ်မိူင်းလူင် ဢမ်ႇမီးတွင်းႁူႉၸဵတ်းပိူင် ၸိုဝ်ႈဝႃႈ ဢသၺ်ႇၺသၢတ်ႈ မိၼ်ဝႄႈမိူင်းၵိူတ်ႇယဝ်ႉဢမ်ႇတၢႆ ပႃႇလိဝႃႈ သုတ်ႉထဝႃႇသႁႃႈၽူႇမိ ၶိုၼ်ႈၵႂႃႇၼႂ်းၵၢင်ႁၢဝ် 33,480,000 ယူႇသၼႃႇ ၵႂႃႇမုင်ႈႁၼ်မိူင်းၵၢင်ႁၢဝ် မိူင်းဢႃႇၵႃႇသ ၵႂႃႇၶဝ်ႈၽၵ်းတူသၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆၸွမ်းသဵၼ်ႈတၢင်းသင်ႇၶႃႇရ ႁဵတ်းႁႂ်ႈၵိူတ်ႇယဝ်ႉတၢႆ တႆႇၶၢမ်ႈၶူဝ်ဢၼိင်ႇသႃႇ မီးၽွၼ်းလီၵတ်းယဵၼ်ၸူဝ်ႈၸၢတ်ႈ ႁွတ်ႈထိုင်ၵႂႃႇမိူင်းၵၢင်ႁၢဝ် ဢႃႇၵႃႇသၼၼ်ႉယဝ်ႉ။ ဢၢႆႈတႃႇသႃႉ လွမ်တူၺ်း တူဝ်ၶဝ်ၵေႃႈဢမ်ႇႁၼ် သဵင်ဢုပ်ႇသဵင်ၶူဝ်ၶဝ်ၵေႃႈဢမ်ႇငိၼ်း ၵႂႃႇလုပ်ႈႁႃၵမ်းႁႃၶဝ်ၵေႃႈဢမ်ႇၺႃး မီးၸႂ်ဝိၺၢၼ်ႇ ဝေႇတၼႃႇလႄႈ သၺ်ႇၺႃႇ ၼၢမ်ႇသီႇပိူင်ၵူၺ်း။ ထၢမ်ပေႃႈလဵင်ႉမႄႈလဵင်ႉမၼ်းဝႃႈ ၶဝ်ၸိူဝ်းၼႆႉ ၶဝ်ႁဵတ်းသင် ၸင်ႇလႆႈမႃးပဵၼ်ၸိူင်ႉၼႆ။ ပေႃႈလဵင်ႉမႄႈလဵင်ႉဝႃႈ ၶဝ်ပဵၼ်ၵူၼ်း ၶဝ်ႁဵတ်းၵႃႇယႃႇၼုသတိပထၢၼ်ႇပိၺ်ႇၺႃႇ ႁဵတ်းဢႃႇၼႃႇပႃႇၼသတိပိၺ်ႇၺႃႇ ယၢင်ႈယဝ်ႉ ၸုပ်ႈယဝ်ႉ ၼင်ႈယဝ်ႉ ၼွၼ်းယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ၸႂ်ဢႃႇၵႃႇသႃႇ ၼႆႇၸႃႇယတၼ ၵုသူဝ်ႇ ၺႃႇၼသမ်ႇပယုတ်ႈၼၼ်ႉ ၵိူတ်ႇမႃးႁူႉ ၶဝ်ဝူၼ်ႉႁၼ်ဝႃႈ ပေႃးဢမ်ႇမီး ယၢင်ႈ ၸုပ်ႈ ၼင်ႈ ၼွၼ်း ပွင်း ဝႅပ်ႈ ၶဝ်ႈဢွၵ်ႇ ဢၼ်ႁွင်ႉဝႃႈ ၵႃႇယိၵတုၵ်ႉၶၼႆႉ တေႃးမၼတ်ႉသဝေႇတၼႃႇၼၼ်ႉ ဢမ်ႇၸၢင်ႈႁဵတ်းႁိုဝ်ၵိူတ်ႇ။ ပေႃးဢမ်ႇပဵၼ်ၵႃႇယိၵသုၶၸိုင် သေႃးမၼတ်ႉသ ဢမ်ႇၸၢင်ႈႁဵတ်းႁိုဝ်ၵိူတ်ႇ။ ပေႃးဝႃႈ ၵႃႇယိၵတုၵ်ႉၶ တုၵ်ႉၶဝေႇတၼႃႇလႄႈ ၵႃႇယိၵသုၶ သုၶဝေႇတၼႃႇဢမ်ႇၵိူတ်ႇ တုၵ်ႉၶလႄႈ သုၶၵေႃႈဢမ်ႇမီး။ ၶဝ်ၸင်ႇဢဝ်ၸႂ်ဢႃႇၵႃႇသႃႇၼႆႉ ၸႃႇယတၼၵုသူဝ်ႇၼၼ်ႉ မႃးၵိူတ်ႇပဵၼ် ႁွင်ႉဝႃႈ ဝိပၢၵ်ႇ ဢမ်ႇမီးရုပ်ႈ မီးၼၢမ်ႇ ၸႂ် ဝိၺၢၼ်ႇ ဝေႇတၼႃႇလႄႈ သၺ်ႇၺႃႇၵူၺ်းယဝ်ႉ။ ဢႃႇယုၶဝ်ယူႇ 20,000 ၵမ်ႇၽႃႇယဝ်ႉ။ သမ်ႉလုၵ်ႉဢဝ်မိူင်းၵၢင်ႁၢဝ်ဢႃႇၵႃႇသၼႆႉ ၶိုၼ်ႈၼင်ႈႁိူဝ်းမိၼ် ဝိၺၢၼ်ႇၼႅၼ်ႈၸႃႇယတၼသေ မိၼ်ၶိုၼ်ႈၵႂႃႇၼႂ်းၵၢင်ႁၢဝ် 55,80,000 ယူႇသၼႃႇ ၵႂႃႇမုင်ႈႁၼ်မိူင်းလူင် ဢၼ်ဢဝ်ဝိၺၢၼ်ႇသေ လဵၼ်ႈလႄႇယူႇၼႂ်းၵၢင်ႁၢဝ် ၸိုဝ်ႈဝႃႈ ဝိၺၢၼ်ႇၼၼ်ႇၸႃႇယတၼ။ ၶဝ်ၽၵ်းတူသၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆၸွမ်းသဵၼ်ႈတၢင်းသင်ႇၶႃႇရ ႁဵတ်းႁႂ်ႈလႆႈတၢႆၵိူတ်ႇ တႆႇၶၢမ်ႈၶူဝ်ဢၼိင်ႇၸႃႇ မီးၽွၼ်းလီၵတ်းယဵၼ်ၸူဝ်ႈၸၢတ်ႈ ႁွတ်ႈၽႅဝ်ၵႂႃႇမိူင်းလူင် ဝိၺၢၼ်ႇၼၼ်ႇၸႃႇယတၼယဝ်ႉ။ မိူင်းၼႆႉၵေႃႈ မိူၼ်ဢၼ်လၢတ်ႈမႃးၼၼ်ႉၼင်ႇၵဝ်ႇ ဢႃႇယုၶဝ်ယူႇ 40,000 ၵမ်ႇၽႃႇယဝ်ႉ။ သမ်ႉလုၵ်ႉဢဝ်တီႈမိူင်းဝိၺၢၼ်ႇၼၼ်ႇၸႃႇယတၼ ၶိုၼ်ႈၵႂႃႇၼႂ်းၵၢင်ႁၢဝ် တၢင်းၵႆမီးမွၵ်ႈဢၼ်လၢတ်ႈမႃးၼၼ်ႉယဝ်ႉ။ ၵႂႃႇမုင်ႈႁၼ်မိူင်းလူင်မိူင်းၼိုင်ႈ ဢဝ်ၸႂ်ဝိၺၢၼ်ႇ ဝေႇတၼႃႇလႄႈ သၺ်ႇၺႃႇ ႁင်းၽႂ်ႁင်းမၼ်းသေလႄႈ ပိဝ်ၵႂႃႇမႃးယူႇၼႂ်းဢႃႇၵႃႇသ ၸိုဝ်ႈမိူင်းဝႃႈ ဢႃႇၵိၼ်ႇသဵၼ်ႇၸႃႇယတၼ ဝႃႈၼႆယဝ်ႉ။ ၶဝ်ၽၵ်းတူသၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆၸွမ်းသဵၼ်ႈတၢင်းသင်ႇၶႃႇရ ႁဵတ်းႁႂ်ႈလႆႈတၢႆၵိူတ်ႇ တႆႇၶၢမ်ႈၶူဝ်ဢၼိင်ႇၸႃႇ မီးၽွၼ်းလီၵတ်းယဵၼ်ၸူဝ်ႈၸၢတ်ႈ ႁွတ်ႈၽႅဝ်ၵႂႃႇမိူင်းၼႆႉယဝ်ႉ။ မိူင်းၼႆႉမိူၼ်ဢၼ်ပူၼ်ႉမႃးၼၼ်ႉၼင်ႇၵဝ်ႇ ဢႃႇယုၶဝ်ယူႇ 60,000 ၵမ်ႇၽႃႇယဝ်ႉ။ သမ်ႉသိုပ်ႇၶိုၼ်ႈၶိူင်ႈမိၼ်ၸိုဝ်ႈဝႃႈ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇယတၼ ၵုသူဝ်ႇဢၽိၺ်ႇၺၢၼ်ႇ ၶိုၼ်ႈၵႂႃႇၼႂ်းဢႃႇၵႃႇသ ၵႆမိူၼ်ဢၼ်လၢတ်ႈမႃးၼၼ်ႉၼင်ႇၵဝ်ႇ။ ၵႂႃႇမုင်ႈႁၼ်မိူင်းလူင် မီးမၢႆတွင်းၵေႃႈဢမ်ႇၸႂ်ႈ ဢမ်ႇမီးၵေႃႈဢမ်ႇၸႂ်ႈ ၸိုဝ်ႈဝႃႈ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇယတၼ။ ၵႂႃႇၶဝ်ႈၽၵ်းတူသၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတမီးဢမ်ႇႁၼ် ပႆၸွမ်းသဵၼ်ႈတၢင်းသင်ႇၶႃႇရ ႁဵတ်းႁႂ်ႈလႆႈတၢႆၵိူတ်ႇ တႆႇၶၢမ်ႈၶူဝ်ဢၼိင်ႇၸႃႇ မီးၽွၼ်းလီၵတ်းယဵၼ်ၸူဝ်ႈၸၢတ်ႈ ႁွတ်ႈၽႅဝ်ၵႂႃႇမိူင်းလူင်ၼႆႉယဝ်ႉ။ မုင်ႈၵႂႃႇတၢင်းလႂ်ၵေႃႈဢမ်ႇတိူၵ်ႈ ပဵၼ်ၵၢင်ႁၢဝ်လူင် မွၵ်ႇၵုမ်ႈၼမ်ႉၼၢႆးဢမ်ႇမီးယဝ်ႉ။ ဢႆႇတႃႇသ လႆႈၶၢဝ်ႇရသေႉလူင်တေႇဝိလႃႉ ဢၼ်ပေႃႈၸဝ်ႈသုတ်ႉထေႃးတၼဝႆႈသႃ မႃးမီးယူႇမိူင်းၼႆႉလႄႈ ၸင်ႇၵႂႃႇႁွင်ႉႁႃ ႁွင်ႉႁႃၵေႃႈဢမ်ႇငိၼ်းသဵင်တွပ်ႇသဵင်ႁိုဝ် လူလွမ်ႁႃတူဝ်မၼ်းၵေႃႈဢမ်ႇႁၼ် လုပ်ႈၵမ်တဝ်ႉႁႃၵေႃႈဢမ်ႇၺႃးယဝ်ႉ။ ဢႆႇတႃႇသဝႃႈ တင်းတိုဝ်းၵမ်ငိူဝ်ႈမိူင်းၵူၼ်း တၢႆမႃးပဵၼ်သင်ဢမ်ႇမီးတူဝ် လီၵူဝ်ပဵၼ်ၶဝ်ယဝ်ႉ။ ဢႃႇယုၶဝ်ယူႇ 86,000 ၵမ်ႇၽႃႇ ပုတ်ႉထၸဝ်ႈပေႃႇမႃးၵေႃႈဢမ်ႇၺႃး။ တြႃးၽိတ်း ဢၼ်ပဵၼ်သတိပထၢၼ်ႇပၺၢတ်ႈ မိူဝ်ႈၸၢၼ်ႈတူဝ်ဢဝ်မႃးပဵၼ်ယဝ်ႉ။ ၵႂႃႇႁဝ်းမိူဝ်းၶိုၼ်းမိူင်းၵူၼ်း ပေႃႈလဵင်ႉမႄႈလဵင်ႉဝႃႈ ႁဝ်းတေလႆႈပိၼ်ႇၸိုဝ်ႈလႄႈ ၶိူင်ႈၶီႇႁဝ်းၵွၼ်ႇဢိူဝ်ႈ။ ၸိုဝ်ႈပေႃႈလဵင်ႉမႄႈလဵင်ႉပိၼ်ႇဝႃႈ ၵႃႇမတၼ်ႇႁႃႇ။ ဢႆႇတႃႇသသမ်ႉၸိုဝ်ႈဝႃႈ ၵႃႇမတၼ်ႇႁႃႇတႃႇသ ဢႆႇၶၵႃႇမတၼ်ႇႁႃႇ။ ၶိူင်ႈၶီႇၸမ်ႉ ၵမ်ႇမၵႃႇမႃႇဝသရယဝ်ႉ။ ၵမ်ႇမၵႃႇမႃႇဝသရၼႆႉ မီးသီႇၵၼ်း။ ၼိုင်ႈ ၵရုၵမ်ႇ ၵမ်ၼၵ်း ဢမ်ႇမီးၼိမိတ်ႈ မဵၼ်ၽႂ်းၼႃႇ။ သွင် ဢႃႇသိၼ်ႇၼၵမ်ႇ ၵမ်ႇဢဝ်ၼိမိတ်ႈသၢမ်ပိူင်သေ ၵႂႃႇလွႆးလွႆး။ သၢမ် ဢႃႇသၼ်ႇၼၵမ်ႇ ၵမ်ႇဢဝ်ၼိမိတ်ႈသၢမ်ပိူင်သေ ၵႂႃႇလွႆးလွႆး။ သီႇ ၵတတ်ႉတၵမ်ႇ ၵမ်ႇဝိုတ်ႉပႅတ်ႈၽႂ်းၼႃႇ ဢမ်ႇဢဝ်ၼိမိတ်ႈ။ ပေႃႈလဵင်ႉမႄႈလဵင်ႉႁွင်ႉဢၢႆႈတႃႇသ ၶိုၼ်ႈၶီႇ ၵတတ်ႉတၵမ်ႇ ၵမ်ႇဝိုတ်ႉပႅတ်ႈ လုၵ်ႉဢဝ်မိူင်းသၢင်ၸၼ်ႉ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇယတၼၼၼ်ႉ လူင်းမႃးမိူင်းၵူၼ်း 71,856,000 ယူႇသၼႃႇ ဢဝ်ပူၼ်ႉမိူင်းၵူၼ်းၵႂႃႇ မုင်ႈႁၼ်မိူင်းမႃႉသီႇတူဝ် တူဝ်သီႇၶႃ မီးဝူဝ်း ၵႂၢႆး ၸိူဝ်းၼႆႉယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ် ပႆၸွမ်းသဵၼ်ႈတၢင်းသင်ႇၶႃႇရ ႁဵတ်းႁႂ်ႈလႆႈတၢႆၵိူတ်ႇ တႆႇၶၢမ်ႈၶူဝ်ဢပုင်ႇၺႃႉ ဢမ်ႇမီးၽွၼ်းလီၵတ်းယဵၼ် ႁွတ်ႈၽႅဝ်ၵႂႃႇမိူင်းၵႂၢႆးယဝ်ႉ။ ဢၢႆႈတႃႇသ ၵႂႃႇပဵၼ်ၵႂၢႆး ၵိၼ်ယိူဝ်ႈယႃႈ ၼွၼ်းဢိူၵ်ႇၵူမ်ယူႇယဝ်ႉ။ ဢၢႆႈတႃႇသ လႆႈႁွတ်ႈၵႂႃႇၼႂ်းမိူင်းၶႂၢင်ၵႂႃႇ ပႃႇလိႁွင်ႉဝႃႈ တိရိတ်ႉသၢၼ်ႇၼၼ်ႉ ဝဵင်းမၼ်းၼမ်ၼႃႇ။ ဢၢႆႈတႃႇသ ၵႂႃႇဝဵင်းၼိုင်ႈယဝ်ႉဝဵင်းၼိုင်ႈယဝ်ႉ။ မိူဝ်ႈၸဝ်ႈသိတ်ႉထတ်ႉထ ႁႃႁၼ်ထမ်းဢၼတ်ႉတယဝ်ႉတူဝ်ႈလီငၢမ်း ပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼၼ်ႉ ဢၢႆႈတႃႇသ မီးယူႇတီႈဝဵင်းၵႂၢႆးၼၼ်ႉယဝ်ႉ။ ယွၼ်ႉဢၢႆႈတႃႇသ ယူႇတီႈဝဵင်းၵႂၢႆးၼၼ်ႉ မီးပၵတိဢႃႇသႃႇရသိၼ် ၵိူတ်ႇၵပ်းၸပ်းမႃး တေႃႇတၢႆဢမ်ႇလူႉဢမ်ႇႁၢႆ ၵတ်ႉၶႅၼ်ႇသေသိၼ်ၵူၼ်း ၵေႃႉဢၼ်ၵႂႃႇယွၼ်းဢဝ်တီႈမုၼ်ၸဝ်ႈၶဝ်သေ ငိူင်ႉဝႄႈတိုဝ်းၵမ်လူးၵွၼ်ႇ။ သိၼ်ဢၼ်ၵႂႃႇယွၼ်းဢဝ်တီႈမုၼ်ၸဝ်ႈဝႃႈ ပႃႇၼႃႇတိပႃႇတႃႇ ဝေႇရမၼိၼၼ်ႉ ႁွင်ႉဝႃႈ သမႃႇတႃႇၼ ဢႃႇသႃႇရသိၼ်။ ပေႃးမုၼ်ၸဝ်ႈဢမ်ႇပၼ် ပွင်ႇဝႃႈဢမ်ႇမီးသိၼ်ၼႆ။ ပၵတိဢႃႇသႃႇရသိၼ် ဢၼ်ၵိူတ်ႇၵပ်းၸပ်းမႃးၼၼ်ႉ တႃႇသိၼ်ႁႃႈ လူႉလႅဝ် တူဝ်ႁဵတ်း သူပ်းႁဵတ်းၸႂ်ႉ ၸႂ်မိူၼ်ၼၼ်ႉဢမ်ႇမီး။ ၵူၼ်းၵေႃႉဢၼ်ၵႂႃႇယွၼ်းဢဝ်တီႈမုၼ်ၸဝ်ႈသေၵမ်းၼၼ်ႉ တူဝ်မၼ်းဢမ်ႇႁဵတ်း သူပ်းမၼ်းသမ်ႉၵိၼ်ၼိူဝ်ႉၵိၼ်ၵႆႇ သူပ်းမၼ်းၵိၼ်ၼိူဝ်ႉၵႆႇ ပွင်ႇဝႃႈ ၸႂ်ႉပိူၼ်ႈၶႃႈၵႆႇယဝ်ႉ။ သူပ်းမၼ်းၵိၼ်ၼိူဝ်ႉမူ ပွင်ႇဝႃႈ ၸႂ်ႉပိူၼ်ႈၶႃႈမူ ပွင်ႇဝႃႈ သူပ်းၸႂ်ႉယဝ်ႉ။ ၸႂ်မိူၼ်ၸမ်ႉ ဢဝ်ငိုၼ်းသေ ၵႂႃႇသိုဝ်ႉၼိူဝ်ႉမူၼိူဝ်ႉၵႆႇ ပွင်ႇဝႃႈ ၵႂႃႇၸၢင်ႈပိူၼ်ႈၶႃႈမူၶႃႈၵႆႇယဝ်ႉ။ ဢၢႆႈတႃႇသ မိူဝ်ႈပဵၼ်ၵႂၢႆးၼၼ်ႉ သူပ်းၵေႃႈဢမ်ႇၵိၼ်ၼိူဝ်ႉမူၼိူဝ်ႉၵႆႇ ငိုၼ်းသိုဝ်ႉၵေႃႈဢမ်ႇမီး တူဝ်ႁဵတ်း သူပ်းၸႂ်ႉ ၸႂ်မိူၼ်ဢမ်ႇမီး ဢမ်ႇၵႂႃႇႁႃယွၼ်းဢဝ်တီႈၽႂ်ၵေႃႈ တိုၼ်းမီးသိၼ် ႁွင်ႉဝႃႈ ပၵတိဢႃႇသႃႇရသိၼ်ယဝ်ႉ။ သိၼ်ဢၼ်ဝႃႈၼၼ်ႉ မီးသီႇသႅၼ်း။ ၵေႃႉၽူႈၵႆႉယွၼ်းႁပ်ႉသိၼ်ၶဝ်ဢိူၺ်း ႁူႉဢဝ်တႃႉ။ ၼိုင်ႈ သမႃႇတႃႇၼ ဢႃႇသႃႇရသိၼ်၊ သိၼ်ဢၼ်ၵႂႃႇႁႃယွၼ်းဢဝ် ႁပ်ႉဢဝ်တီႈပိူၼ်ႈ ၸဵမ်တီႈ မုၼ်ၸဝ်ႈ ၸဝ်ႈသၢင်ႇ မႄႈၶဝ် ၽူႈလီမီးပိင်ႇၺႃႇမေႃလိၵ်ႈၶဝ်ဝႃႈ ၵဝ်မီးသိၼ်ယဝ်ႉၼၼ်ႉ။ သိၼ်သႅၼ်းၼႆႉ မီးၵႃႈၶၼ်ပဵင်း ငိုၼ်းၸေႈ 1 ပၢတ်ႇ။ သွင် သမ်ႇၽတ်ႉသ ဢႃႇသႃႇရသိၼ်၊ ဢမ်ႇၵႂႃႇယွၼ်းဢဝ် ဢမ်ႇၵႂႃႇႁပ်ႉဢဝ်တီႈၽႂ် ႁူပ်ႉထူပ်းၺႃးတီႈဢၼ်ၵိုင်ႇလီၽိတ်းသိၼ် မိူဝ်ႈလႂ်ၵေႃႈ ငိူင်ႉဝႄႈ ၵမ်ၸွမ်းၵမ်းၼၼ်ႉ။ သိၼ်သႅၼ်းၼႆႉ မီးၵႃႈၶၼ်ပဵင်း ငိုၼ်းၵွၼ်ႈတႄႉ 1 ပၢတ်ႇ။ သၢမ် ပၵတိဢႃႇသႃႇရသိၼ်၊ တိုၼ်းပႃးၵပ်းၸပ်းမႃး တင်ႈတႄႇၵိူတ်ႇတေႃႇတၢႆ ပဵၼ်ၼင်ႇ ၽီ သၢင် ၵႂၢႆးၶဝ် ၸၢင်ႉၶဝ် တူဝ်ၵိၼ်ယိူဝ်ႈယႃႈၸိူဝ်းၼၼ်ႉယဝ်ႉ။ သိၼ်သႅၼ်းၼႆႉ မီးၵႃႈၶၼ်ပဵင်း ၶမ်း 1 ပၢတ်ႇယဝ်ႉ။ သီႇ ဝိရတိဢႃႇသႃႇရသိၼ်၊ ပဵၼ်သိၼ်ဢရိယႃႇၸဝ်ႈ ၸိူင်ႉၼင်ႇ သေႃးတႃႇပၢၼ်ႇ ၼၢင်းဝိသႃႇၶႃႇ ဢၼႃႇထပိၼ်ႇထိၵ တေႃႇထိုင် ဢရႁၼ်ႇတႃႇ ယူႇတီႈၶဝ် ႁၼ်ထမ်းမီး ႁူႉထမ်းၸႂ်ႈသေလႄႈ တိုဝ်းၵမ်ဢဝ်ႁင်းၵူၺ်း။ သိၼ်သႅၼ်းၼႆႉ မီးၵႃႈၶၼ်ပဵင်း သႅင်လႅင်ၵႅဝ်ႈမၼိ လုၵ်ႈၼိုင်ႈ။ ယွၼ်ႉပိူဝ်ႈၼႆ ဢၢႆႈတႃႇသၵႂၢႆးၼၼ်ႉ မီးပၵတိဢႃႇသႃႇရသိၼ်လႄႈ ဝၢႆးပုတ်ႉထၸဝ်ႈ ပႅတ်ႈၶၼ်ႇထႃႇ တုၵ်ႉၶၶွင်ၵူၼ်းသေယဝ်ႉ ႁပ်ႉဢဝ်ၸႂ်ဢရႁၼ်ႇတႃႇသုတိ သဵၼ်ႈလဵဝ်သေ ၶဝ်ႈယူႇတီႈဢမ်ႇတၢႆ လႆႈမႃး 2464 လိူၼ် 10 မႂ်ႇ 2 ၶမ်ႈၼၼ်ႉ ပေႃႈလဵင်ႉမႄႈလဵင်ႉဝႃႈ ဢဝ်ၶူဝ်းမႂ်းလႄႈ ဢၢႆႈတႃႇသ ႁဝ်းၵႂႃႇမိူင်းၵူၼ်း ဝႃႈၼႆ။ ဢၢႆႈတႃႇသၵေႃႈ ပႃးဢဝ်ၶူဝ်းသေ ၸွမ်းလင်ပေႃႈလဵင်ႉမႄႈလဵင်ႉမၼ်းၵႂႃႇယဝ်ႉ။ ၶူဝ်းလဵင်းၸပ်းတူဝ်ဢၢႆႈတႃႇသ။ ၼိုင်ႈ၊ ၸႂ်မေႃးႁသွင်ၸဵၼ်ႈလႄႈ ၸေႇတသိၵ်ႈမေႃးႁသီႇၸဵၼ်ႈ ပဵၼ်ၶူဝ်းၶွင်ဢၢႆႈတႃႇသ ပႃးၵပ်းၸပ်းမၼ်းၵႂႃႇၸွမ်း ပေႃႈလဵင်ႉမႄႈလဵင်ႉ ၵႂႃႇမိူင်းတိရိသၢၼ်။ သွင်၊ ၸႂ်တေႃးသသွင်ၸဵၼ်ႈ ၸေႇတသိၵ်ႈတေႃးသသၢမ်ၸဵၼ်ႈလႄႈ မႃႇၼ ပဵၼ်ၶူဝ်းၶွင်ပႃးၵပ်းၸပ်းဢၢႆႈတႃႇသ ၵႂႃႇမိူင်းဢသုရၵႆႇလႄႈ မိူင်းၼိရယၢတ်ႈၵၸၼ်ႉယဝ်ႉ။ သၢမ်၊ ၸႂ်လေႃးၽပႅတ်ႇၸဵၼ်ႈလႄႈ လေႃးၽၸေႇတသိၵ်ႈသၢမ်ၸဵၼ်ႈ ပဵၼ်ၶူဝ်းၶွင်ပႃးၵပ်းၸပ်းဢၢႆႈတႃႇသ ၵႂႃႇမိူင်းပေႇတႃႇယဝ်ႉ။ သီႇ၊ ၸႂ်မႁႃႇၵုသူဝ်ႇပႅတ်ႇၸဵၼ်ႈ တင်းသေႃးၽၼၸေႇတသိၵ်ႈ ပဵၼ်ၶူဝ်းၶွင်ပႃးၵပ်းၸပ်းဢၢႆႈတႃႇသ ၵႂႃႇမိူင်းၵူၼ်း မိူင်းၽီယဝ်ႉ။ ႁႃႈ၊ မႁႃႇၵတၵုသူဝ်ႇၵဝ်ႈၸဵၼ်ႈ တင်းသေႃးၽၼၸေႇတသိၵ်ႈ ပဵၼ်ၶူဝ်းၶွင်ပႃးၵပ်းၸပ်းတူဝ်ၵႂႃႇၸွမ်း ပေႃႈလဵင်ႉမႄႈလဵင်ႉမၼ်း မိူင်းရူႇပ 11 လႄႈ ဢရူႇပ သီႇၽူႇမိယဝ်ႉ။ ၶိုၼ်းမႃးမိူင်းၵူၼ်း ဢၢႆႈတႃႇသ ပႃးဢဝ်ၶူဝ်းမၼ်းၸိုဝ်ႈဝႃႈ ၵႃႇမႃႇဝၸရၵုသူဝ်ႇ မႁႃႇၵုသူဝ်ႇၼၼ်ႉသေ ၵႂႃႇမိူဝ်းႁၼ်မိူင်းၵူၼ်း မီးႁိူၼ်းၶပ်ႉၸပ်းၵၼ်ၼိူဝ်လိၼ် မီးၵူႈပိူင်ပိူင် ၸဵင်လူတ်ႉ သွင်လေႃႉ သီႇလေႃႉ ႁူၵ်းလေႃႉ 10 လေႃႉ 18 လေႃႉ လႅၼ်ႈၼိူဝ်လိၼ်၊ လူတ်ႉၾႆးလႅၼ်ႈၼိူဝ်တႅင်ႈလဵၵ်း၊ ၵမ်ႈၽွင်ႈလႅၼ်ႈၼႂ်းၼမ်ႉ၊ ၵမ်ႈၽွင်ႈမိၼ်ၼိူဝ်ၵၢင်ႁၢဝ်၊ ၸဵင်ပၼ်းၵႂႃႇသဵင်ႈယဝ်ႉ။ ပေႃႈလဵင်ႉမႄႈလဵင်ႉမၼ်း ဢဝ်ၵႂႃႇၶဝ်ႈၽၵ်းတူ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ တႆႇၸွမ်းသဵၼ်ႈတၢင်းသင်ႇၶႃႇရ ႁဵတ်းႁႂ်ႈလႆႈတၢႆၵိူတ်ႇ ပႆၸွမ်းၶူဝ်ပုင်ႇၺႃႉ မီးၽွၼ်းလီၵတ်းယဵၼ်ၸူဝ်ႈၸႃႉ ၵႂႃႇၽႅဝ်ႁွတ်ႈမိူင်းၵူၼ်းယဝ်ႉ။ ပေႃႈလဵင်ႉမႄႈလဵင်ႉ ဢဝ်ၵႂႃႇသႂ်ႇဝႆႉၼႂ်းၶွၵ်ႈၶင်ၶွၵ်ႈၼိုင်ႈ ဢိုတ်းၽၵ်းတူပႅတ်ႈသေ ဢမ်ႇပၼ်ႁၼ်ငဝ်းလိူၼ်ငဝ်းဝၼ်း ၵႅပ်ႈၼႃႇ ၽိုၼ်ႉတူဝ်ၵေႃႈဢမ်ႇလႆႈ၊ ထူၺ်ႈၸႂ်ၵေႃႈဢမ်ႇလႆႈ၊ လၢတ်ႈၵႂၢမ်းၵေႃႈဢမ်ႇလႆႈ၊ ၶၢၼ်ၸႂ်ၼႃႇ။ ဢၢႆႈတႃႇသ ဢမ်ႇၸၢင်ႈလၢတ်ႈၼႄၽႂ်။ ယူႇၼႂ်းၶွၵ်ႈၶင်လႆႈ 9 လိူၼ်တဵမ်ယဝ်ႉ။ ထိုင်မိူဝ်ႈပီပုတ်ႉထၸဝ်ႈ 2465 ၼၼ်ႉ ယၢမ်း 6 မူင်းတၢမ်းၶမ်ႈ ၽွင်းတႃဝၼ်းငႃႇႁူဝ်လွႆၼၼ်ႉ ပေႃႈလဵင်ႉၶိင်းဢတ်ႉတ ၶိင်းမႃႇၼလႄႈ မႄႈလဵင်ႉပႃႈလေႃးၽ ႁွတ်ႈၽႅဝ်မႃးသေ ၽုၺ်ႇၽၵ်းတူၶွၵ်ႈၶင် ႁွင်ႉဢၢႆႈတႃႇသ ဢဝ်ၶူဝ်းမႂ်းဢွၵ်ႇမႃးလႄႈ ဝႃႈၼႆ။ ဢၢႆႈတႃႇသၵေႃႈ ၸူမ်းသိူဝ်း ဢဝ်ၶူဝ်းမၼ်းဢွၵ်ႇၽၵ်းတူၶွၵ်ႈၶင်မႃး။ မိုၼ်းတႃမၼ်းႁၼ်ငဝ်းလႅင်းၼႃႇ တူၵ်းၸႂ်ႁွင်ႉႁႆႈ သဵင်ႁႆႈမၼ်းပေႃးပၼ်းဝႆႉယဝ်ႉ။ ဢၼ်မၼ်းၵၼ်ႉၸႂ်သေ ယူႇၼႂ်းၶွၵ်ႈၶင် ၶၢဝ်းတၢင်း 9 လိူၼ်ၼၼ်ႉၵေႃႈ လၼ်ႇဢွၵ်ႇၶူႈလင်မၼ်းမႃး ႁွင်ႉဝႃႈ ဢႃႇၼႃႇပႃႇၼ။ သမ်ႉၶဝ်ႈၶိုၼ်း ဢဝ်ပုင်မၼ်း ပူင်းဝႅပ်ႈ ပူင်းဝႅပ်ႈယူႇယဝ်ႉ။ ပိုၼ်းဢၢႆႈတႃႇသၼႆႉ တင်ႈတႄႇပေႃႈလဵင်ႉမႄႈလဵင်ႉ ဢဝ်မႃးသႂ်ႇဝႆႉၼႂ်းၶွၵ်ႈၶင်မိူင်းၼၼ်ႉ မႃးတေႃႇႁွတ်ႈထိုင်ဝၼ်းမိူဝ်ႈၼႆႉ ဢႃႇယုႁွင်ႉၵပ်း လူမ်းဢွၵ်ႇလူမ်းၶဝ်ႈ ပီမိူင်းလႆႈမႃး 88 ယဝ်ႉလႄႈ တေတႅမ်ႈၼႄၸေးၸေးၸွတ်ႇၸွတ်ႇၼၼ်ႉ ၼႃႈမၼ်းၵႂၢင်ႈၼႃႇ ၼမ်ၼႃႇ တေၵႂႃႇၼႃႈလိၵ်ႈယူႇသဝ်းၼႃႈ ဢမ်ႇပဵၼ်ၽွၼ်းလီၽူႈလူလိၵ်ႈႁဝ်းၶဝ်လႄႈ တေတႅမ်ႈၼႄတီႈၵဵပ်းၵူၺ်းယဝ်ႉ။ တင်ႈတႄႇဢဝ် ဢၢႆႈတႃႇသႃႉ ဢၼ်ပေႃႈလဵင်ႉမႄႈလဵင်ႉ ဢဝ်မႃးသႂ်ႇဝႆႉၼႂ်းၶွၵ်ႈၶင်မိူင်းၵူၼ်းၼၼ်ႉဢွၵ်ႇမႃး ထိုင်ဢႃႇယုမီးလူမ်းဢွၵ်ႇယဝ်ႉၶဝ်ၼၼ်ႉ မႃးၶၢဝ်းတၢင်းပီမိူင်းၵူၼ်း 10 ပီ ဢၢႆႈတႃႇသႃႉ လႆႈၵႂႃႇယူႇတီႈႁိၼ်ႁႄႈ ဢၼ်ၸဝ်ႈသုၼၼ်ႇတႃႉ ႁဵတ်းၸဝ်ႈၵွၼ်းဝတ်ႉ ႁဵၼ်းဢဝ်တၢင်းႁူႉၸဝ်ႈၵေႃးတမႃႉ တႄႇဢဝ်သဵၼ်ႈၵူၼ်း 5 သဵၼ်ႈ 8 သဵၼ်ႈ 10 သဵၼ်ႈ ၸဝ်ႈသႃႇမၼေႇရ 109 သဵၼ်ႈ ဢိၵ်ႇပရိၵ်ႈလူင် 11 ၸုတ်ႇ ႁူႉပွင်ႇၸႂ်ယဝ်ႉ ၸဝ်ႈသုၼၼ်ႇတႃႉ ဢဝ်ၼုင်ႈၽႃႈလိူင် ဝႆၽႃႈလိူင် မၢၼ်ႈဝႃႈသၢင်ႇ တႆးဝႃႈၸဝ်ႈ သိုပ်ႇႁဵၼ်းသိၵ်ႉၶႃႇပႃႇတိမွၵ်ႈ ႁူႉပွင်ႇၸႂ်ယဝ်ႉ ဢႃႇယုမီး 20 ပီ မုၼ်ၸဝ်ႈႁွင်ႉၶဝ်ႈၵႂႃႇၼႂ်းသဵင် ၽတ်းလၢတ်ႈဝႃႈ သုၼႃႇတုမေႇ ၽၼ်ႇတေႇ သင်ႇၶေႃး တေႃႇထိုင် ဢေႇဝမေႇတံ ထႃႇရယႃႇမိ ပွင်ႇဝႃႈ တွင်းၵၼ်ဝႆႉတႃႉ ပဵၼ်ၸၢင်းယဝ်ႉ ဝႃႈၼႆ။ ၵႂၢမ်းဝႃႈၸၢင်းၼႆႉ ပဵၼ်ၵႂၢမ်းမၢၼ်ႈလူႉ တႆးဝႃႈ ၸဝ်ႈဢၼ်မီးဢင်ႇၵႃႇႁႃႈပိူင်သေပဵၼ်မႃး ဝႃႈၼႆ။ မိူဝ်ႈပဵၼ်ၵူၼ်းႁိူၼ်းၸိုဝ်ႈဝႃႈယူၺ်း၊ ပဵၼ်သႃႇမၼေႇရၸိုဝ်ႈဝႃႈဝိၸေႇယႃႉ၊ ပဵၼ်မုၼ်ၸိုဝ်ႈဝႃႈသီႇရိဝၼ်ႇသႃႉ။ သိုပ်ႇၶၢဝ်းတၢင်းၵႂႃႇႁဵၼ်းထႅင်ႈတီႈ ဝတ်ႉဝိသုတ်ႉထႃႇရၢမ်း ဝဵင်းမႄႈၼဵဝ်ႉ သမ်ႉၶဝ်ႈပၢင်ၶူၼ်ႉၶႆႈတူၺ်းမႃႇတိၵႃႇ မုၼ်ၸၢင်းမၢၼ်ႈ 102 ၸဝ်ႈ ႁူမ်ႈတင်းၸဝ်ႈသီႇရိဝၼ်ႇသႃႉ။ ၸဝ်ႈသီႇရိဝၼ်ႇသႃႉလႆႈထီႉၼိုင်ႈ၊ ၸဝ်ႈတူၼ်ၶူးလူင်ဢႃႇၼၼ်ႇတႃႇ သႂ်ႇပၼ်ၸိုဝ်ႈဝႃႈ မုၼ်ၸၢင်းၸဝ်ႈၾႃႉ။ ၽူႈသွၼ်ပၼ်သတ်ႉတႃႇသမ်ႉဝႃႈ ရႃႇၸႃႉ၊ ၸဝ်ႈၾႃႉလႄႈဢသႃႉ ႁူမ်ႈၵၼ်ပဵၼ် ရႃႇၸတ်ႉၸႃႉ ဝႃႈၼႆယဝ်ႉ။ သမ်ႉသိုပ်ႇၵႂႃႇႁဵၼ်းထႅင်ႈတီႈဝတ်ႉပထၢၼ်း ဝဵင်းလူင်တႃႈၵုင်ႈ မိူင်းမၢၼ်ႈ ႁဵတ်းပဵၼ်လုၵ်ႈၼွင်ႉၸဝ်ႈၼႃႇရတႃႉ။ တီႈဝတ်ႉၼႆႉ သုတ်ႈလႄႈဝိၼႆးဢမ်ႇသွၼ်၊ သွၼ်ဢၽိထမ်းပိူင်လဵဝ် ႁွင်ႉဝႃႈ ဝတ်ႉဢၽိထမ်ႇမပထၢၼ်း။ ၸဝ်ႈရႃႇၸတ်ႉၸႃႉ လႆႈၵႂႃႇႁဵၼ်းဢဝ်ဝိၽင်း၊ ထမ်ႇမသင်ႇၶၼီႇ၊ ထႃႇတုၵထႃႇ၊ ယမႃႇ ပထၢၼ်း ၶၢဝ်းတၢင်း 4 ပီ။ ဢွၵ်ႇလႄႇၸႂ်ပီႈၼွင်ႉတႆးႁဝ်းၼႂ်းမိူင်းမၢၼ်ႈ။ ၼိုင်ႈ ၵူဝ်းမႅင်ႇ၊ သွင် ဝၼ်းၼႅတ်ႉၶျွင်း၊ သၢမ် ပၢင်မၢၵ်ႇၸွၵ်း၊ သီႇ တၽူးလွင်း၊ ႁႃႈ ၵႅင်းတေႃး၊ ႁူၵ်း လပ်ႉပတၢၼ်း သၢႆတၢင်းမိူင်းပဵၵ်ႇ၊ ၸဵတ်း ၶိၼ်ဢိၼ်းၸီး၊ ပႅတ်ႇ သပေႇတၢၼ်း၊ ၵဝ်ႈ တေႃးၵႄးဢိၼ်း၊ 10 ၽြႃးသု၊ 11 ပႄးပုၵ်ႉယွႃႇ၊ 12 ၸုၺ်ႇၵိၼ်ႇ၊ 13 ဢမၢတ်ႈၵီးၶူင်ႇ။ ဝၢၼ်ႈၸိူဝ်းၼႆႉ ပဵၼ်ဝၢၼ်ႈတႆး ဝၢၼ်ႈယႂ်ႇဝၢၼ်ႈလူင်ယဝ်ႉ။ ပေႃးၼၼ်ယဝ်ႉ မႃးၶိုၼ်းယၢၼ်ႇၵုင်ႇ မႃးၽိုၵ်းၵမ်ႇမထၢၼ်း။ ၼိုင်ႈ ပႃးၵယႃႇ ဢဝ်သတိဝႆႉတီႈတိၼ် ယၢင်ႈယဝ်ႉ၊ ဢဝ်သတိဝႆႉတီႈတွင်ႉ ပွင်းယဝ်ႉ ဝႅပ်ႈယဝ်ႉ၊ ဢဝ်သတိဝႆႉတီႈၶူႈလင် ၶဝ်ႈယဝ်ႉ ဢွၵ်ႇယဝ်ႉ၊ ဢဝ်ဝႆႉတီႈမိုဝ်း ယိပ်းယဝ်ႉ ၸမ်ႈယဝ်ႉ တေႃႇသႂ်ႇသူပ်း ၶူပ်းယဝ်ႉ ဢိုၼ်ယဝ်ႉ ၸဵမ်ၸိူဝ်းၼႆႉ။ သွင် ၸဝ်ႈၺႃႇၼသႃႇၵီႇ ဝတ်ႉသႃႇသၼႃႇယိၵ်ႈသႃႇ ဢဝ်သတိဝႆႉၼႃႈၽၢၵ်ႇ။ သၢမ် ရသေႉလူင်ဢူးမဵၼ်ႇ ဢဝ်သတိဝႆႉပၢႆၶူႈလင်။ သီႇ ၸဵင်ႇပွၼ်းပၵူး မိူၼ်ပႃးၵယႃႇ။ ႁႃႈ ၸွၵ်ႉသၢင်းၽေႃး ဝဵင်းပျေႃႇပွႆႇ သတိဝႆႉတီႈ လူမ်းၶဝ်ႈလူမ်းဢွၵ်ႇ ၶဝ်ႈပုတ်ႉ ဢွၵ်ႇထေႃး။ ႁူၵ်း လႄႇတီႈၵမ်ႇမထၢၼ်း ဝဵင်းမုမ်ႇယႂႃႇ ၼပ်ႉလူမ်းၶဝ်ႈဢွၵ်ႇ ၼိုင်ႈ သွင် သၢမ် သီႇ ႁႃႈ တေႃႇထိုင် 10၊ သမ်ႉၶိုၼ်းၼပ်ႉ 10 ၵဝ်ႈ ပႅတ်ႇ လူင်းတေႃႇထိုင် ၼိုင်ႈ။ ဝၢႆးၼၼ်ႉယဝ်ႉ ၶိုၼ်ႈမႃးၶိုၼ်းမိူင်းတႆးပွတ်းႁွင်ႇ ၵႂႃႇတီႈဝဵင်းသႅၼ်ဝီ ပေႃႈထဝ်ႈၸိုၼ်ႈၶမ်း သႂ်သွၼ်ပၼ် ပတိၸ်ႉၸသမုပ်ႉပၢတ်ႈပၢၼ်တူင်ႇ ၸွမ်းႁွႆးပထၢၼ်းၸဝ်ႈၼႃႇရတႃႉ ႁဵတ်းဝႆႉမိူဝ်ႈပီပုတ်ႉထ 2049 ၼၼ်ႉတိၵ်းတိၵ်း။ ဢဝ်သတိတွင်းလူမ်းၶဝ်ႈဢွၵ်ႇယူႇယဝ်ႉ။ ၵမ်းၼၼ်ႉ မႃးၵိုတ်းယူႇဝတ်ႉမင်ႇၵလႃႇရၢမ်းၼိုင်ႈဝႃႇ ႁဵတ်းဢွၵ်ႇလိၵ်ႈၶဝ်ႈတၢင်းၶဝ်ႈၼိပ်ႉပၢၼ်ႇ 7 ဝၼ်းလႄႈ ပတိၸ်ႉၸသမုပ်ႉပၢတ်ႈၼႄလႄႈ မႃးမိူင်းၼွင် ၸဝ်ႈဝိပသ်သၼ ဝတ်ႉမိူင်းၼၢင်း ၵႂႃႇႁဵတ်းဝတ်ႉမႂ်ႇဝၢၼ်ႈသီႇ သမ်ႉလႆႈပုတ်ႈပႂ်ႉဝတ်ႉမိူင်းၼၢင်းၼိုင်ႈဝႃႇ ၵႂႃႇႁဵတ်းၽူႈသွၼ်လိၵ်ႈတီႈဝတ်ႉႁိၼ်ႁႄႈ သွင်ဝႃႇ သမ်ႉၵႂႃႇၼမ်းၼႃႈႁဵတ်းဝတ်ႉၼႃးသၢၼ်ၼိုင်ႈဝႃႇယဝ်ႉ။ ၸဝ်ႈတူၼ်ၶူးလူင်ပၺ်ႇၺႃႇၽေႃးၵ မိူင်းသူႈ ဢွၼ်ႁူဝ်သင်ႇၶတႆး ပိၼ်ႇပိတၵတီႈမၢၼ်ႈမႃးပဵၼ်တႆး သမ်ႉႁွင်ႉရႃႇၸတ်ႉၸၵႂႃႇထတ်းလိၵ်ႈ ထတ်းသုတ်းသၢမ်ၽိုၼ် တီႈဝတ်ႉၵျွၵ်ႉမဵဝ်း ဝဵင်းတႃႇမူၺ်ႇ တႃႈၵုင်ႈ။ ၽူႈႁူမ်ႈငၢၼ်းၸမ်ႉ ၼိုင်ႈ ၸဝ်ႈရႃႇၸတ်ႉၸ ႁိၼ်ႁႄႈ မိူင်းၼွင်၊ သွင် ၸဝ်ႈၸေႃးတိၵ ဝၢၼ်ႈၸၢမ် မိူင်းမူႉ၊ သၢမ် ၸဝ်ႈတေႇဝိၼ်ႇတ ၼႃးထွၼ် ၵေးသီး။ ပေႃးထတ်းသုတ်းယဝ်ႉ သၢမ်ၽိုၼ်ယဝ်ႉ ၸဝ်ႈရႃႇၸတ်ႉၸ ပွၵ်ႈမႃးၶိုၼ်းမိူင်းတႆး မႃးၼင်ႈဝတ်ႉဝၢၼ်ႈသၢင်း လၢႆးၶႃႈ ဢွၼ်တၵႃႇၶဝ် ႁဵတ်းဝတ်ႉမႂ်ႇ တႄႇသၢင်ႈၽြႃးၸေႇတီႇၵဝ်ႈယွတ်ႈ ဢဝ်လုၵ်ႈဢွၼ်ႇႁဵၼ်းလိၵ်ႈၼႂ်းဝတ်ႉ 108 ၵေႃႉ ႁဵတ်းရွင်း ရွင်းပွင်ႇဝႃႈၼေႃႇ လွင်းပွင်ႇဝႃႈတေႃႇ။ ၶူဝ်းရွင်းဢမ်ႇၸၢင်ႈၵႂႃႇယိမ်တီႈလႂ် ၸင်ႇသိုဝ်ႉၽႃႈသေ ၸႂ်ႉၸဝ်ႈၸၢၵ်ႈၶဝ် 12 ၵေႃႉ ယဵပ်ႉၵူၼ်တႆး သၢႆပၢႆႉ မၢၼ်ႈဝႃႈ လေႃးပႄး 216 ၸုမ်ႇ ႁွင်ႉဝႃႈ ၶူဝ်းရွင်းတႆး။ ပေႃးႁဵတ်းပွႆးရွင်းလႄႈ ပွႆးထၢတ်ႈယဝ်ႉယဝ်ႉ ၸဝ်ႈၵွၼ်းဝတ်ႉ ဝတ်ႉဢုတ်ႇ သႂ်ႇပၼ်ၸိုဝ်ႈၵႂၢမ်းတႆးဝႃႈ မုၼ်ၸဝ်ႈယွတ်ႈထၢတ်ႈ၊ ၵႂၢမ်းမၢၼ်ႈဝႃႈ ထီး၊ ႁူမ်ႈၵၼ် ၸင်ႇလႆႈၸိုဝ်ႈဝႃႈ မုၼ်ၸဝ်ႈထီး။ ၼႂ်းပီၼၼ်ႉ ပဵၼ်ပီၼေႇဝိၼ်းသိမ်းဢႃႇၼႃႇ လူင်ပွင်ၸိုင်ႈမိူင်း ႁူမ်ႈၸတ်းသိုၵ်းၶိုၼ်ႈမႃးၼႂ်းမိူင်းတႆးသေ မႃးႁဵတ်းဢမ်ႇလီတီႈၵူၼ်းမိူင်းတႆး ပေႃႉထုပ်ႉႁႅမ်ၵူၼ်းမိူင်း ထၢမ်ႁႃၵွင်ႈ ပေႃးဢဝ်ၵွင်ႈယၢမ်းမႃးပၼ်ယဝ်ႉသမ်ႉ ဝႃႈၵွင်ႈမၢၵ်ႇမႂ်းမီးယူႇ သမ်ႉပေႃႉႁႅမ် ၵမ်ႈၽွင်ႈႁူဝ်တႅၵ်ႇတၢႆလိုမ်း။ ဢၢႆႈတႃႇသ မုၼ်ၸဝ်ႈထီးၼၼ်ႉ ၸႂ်မႃႇၼဝႃႈၵဝ်မီး တေႃးသဢမ်ႇႁူတၢႆၼၼ်ႉ ၵိူတ်ႇၶိုၼ်ႈမႃး လွၼ်ႈၽႃႈလိူင် ၼုင်ႈၽႃႈၶဵဝ် ၵႂႃႇၵမ်ၵွင်ႈယူႇၼႂ်းသိုၵ်းၸဝ်ႈၼွႆႉ တပ်ႉမၢႆ 5 ၽူႈၵွၼ်းပဵၼ်ပူႇၸဝ်ႈႁႆႈ ႁွင်ႉဝႃႈ လွႆၵၼ်ႇၼႃႉ၊ ၽူႈမၢႆသိူဝ်ၵမ်ႇၽႃႉ ၸိင်ႇၵူၼ်း၊ ၵႅမ်ၽူႈၵွၼ်းတပ်ႉသိူဝ်ၵျၢမ်း ႁွင်ႉဝႃႈ ၶွင်သၢၼ်တဝ်ႉ။ ဢမ်ႇႁိုင်မႃးၸႂ်းႁိူၼ်း သိုၵ်းမၢၼ်ႈၶဝ်လႆႈၶၢဝ်ႇ မႃးဝဵင်းတီႈလႆႈ ဢဝ်ၵႂႃႇသႂ်ႇၶွၵ်ႈ တတ်းသိၼ် 3 ပီ 15 ဝၼ်း သမ်ႉလွတ်ႈဢွၵ်ႇမႃး။ ၵူၼ်းမိူင်းၶဝ်ယုၵ်ႉဢဝ်ႁဵတ်းႁဵင်ဝၢၼ်ႈထီး လင်ႁိူၼ်းမီး 477 သမ်ႉႁႃသိုဝ်ႉမၢၵ်ႇၵွင်ႈလႄႈ ၵွင်ႈပၼ်သိုၵ်းၸဝ်ႈၵွၼ်းၸိူင်း။ မၢၼ်ႈႁူႉသေ ၸတ်းသိုၵ်း 100 ၵေႃႉ မႃးဝဵင်းတီႈသႂ်ႇၶွၵ်ႈ တတ်းသိၼ် 3 ပီ သမ်ႉလႆႈယူႇ 21 ဝၼ်း လွတ်ႈမႃး။ မၢၼ်ႈၶဝ်သမ်ႉယုၵ်ႉယွင်ႈႁဵတ်း ၽူႈသူၼ်းတုမ်ၼႂ်းပႃႇတီႇယူႇၼိတ်ႉ သမ်ႉဢွၼ်ဢဝ်ႁႃႈထႃႇၼႃႉ၊ ၼိုင်ႈ ၽၢႆႇယူႇလီၵူၼ်း၊ သွင် ၽၢႆႇယူႇလီသတ်း၊ သၢမ် ၽၢႆႇလိၵ်ႈလၢႆး၊ သီႇ ၽၢႆႇၽုၵ်ႇသွမ်ႈ၊ ႁႃႈ ၽၢႆႇၾိင်ႈငႄႈ။ ႁႃႁွတ်ႈလၢတ်ႈသူၼ်းတုမ် ဢိူင်ႇၼိုင်ႈယဝ်ႉဢိူင်ႇၼိုင်ႈ ၵိၼ်ငိုၼ်းမၢၼ်ႈၼေႇဝိၼ်း သမ်ႉၵႂႃႇဝႃႈၼေႇဝိၼ်းဢမ်ႇလီ ဢမ်ႇမီးတြႃးၽဵင်ႇပဵင်း။ မၢၼ်ႈၶဝ်သမ်ႉဝႃႈၽိတ်းၵၢၼ်မိူင်း ဢဝ်ၵူတ်ႇမၢႆ မၢႆ 5 တီႈသႂ်ႇၶွၵ်ႈ တတ်းသိၼ်တေႃႇၸူဝ်ႈ သမ်ႉၵႂႃႇလႆႈယူႇၶွၵ်ႈ 11 လိူၼ်ပၢႆ 3 ဝၼ်း သမ်ႉဢွၵ်ႇလွတ်ႈမႃးၶိုၼ်း။ မၢၼ်ႈၶဝ်သမ်ႉဢဝ်ႁဵတ်းႁူဝ်ပဝ်ႈႁဵင် 18 ဢိူင်ႇ သမ်ႉၼမ်းဢဝ်ႁဵင် 18 ဢိူင်ႇ သၢၼ်ၶတ်းမၢၼ်ႈ။ မၢၼ်ႈၶဝ်ႁၢင်ႈႁႅၼ်းတေမႃးတီႉ ယၢမ်း 6 မူင်း ဢၢႆႈတႃႇသ ပႃးဢဝ်ၵွင်ႈၵႃႇပိၼ်းသေ ပၢႆႈၵႂႃႇၸူးတပ်ႉမၢႆ 3 ၶွင်တပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆး ဢၼ်မီးၸဝ်ႈၵွၼ်းၸိူင်းဢွၼ်ႁူဝ် ၸဝ်ႈၵူၼ်းၸိူင်ႉလႆႈၶၢဝ်ႇယဝ်ႉ ၸင်ႇႁွင်ႉမႃးယူႇတီႈပဵင်းလူင်ငဝ်ႈၸိုင်ႈသေ ယုၵ်ႉယွင်ႈပဵၼ်ႁူဝ်ၼႃႈ ၵုမ်းယိပ်းသႃႇသၼႃႇ တၢၼ်း ၵမ်သိၼ် ၽႃႇဝၼႃႇ သွၼ်ပၼ်ထမ်း ႁဵတ်းဝတ်ႉဝႃးၸေႇတီႇ။ ဢၢႆႈတႃႇသပူႇထီး ဢဝ်လွင်ႈၸွႆႈထႅမ်တီႈၸဝ်ႈၵူၼ်းၸိူင်းသေ တႄႇတင်ႈဝတ်ႉၾႃႉဝဵင်းဢိၼ်း ၵေႃႇသၢင်ႈမႃႇရၸေႇၼၸေႇတီႇ ၸေႇတီႇၸဵတ်းယွတ်ႈ တီႈဝတ်ႉၾႃႉဝဵင်းဢိၼ်း ႁဵတ်းပၢင်ၶူၼ်ႉၶႆႈထၢမ်တွပ်ႇသင်ႇၶႃႇၸဝ်ႈ 200 ၵေႃႇၸေႇတီႇတီႈမိူင်းထႃးၸဝ်ႈၼိုင်ႈ ၸိုဝ်ႈဝႃႈ ပထၢၼ်ၸေႇတီႇ၊ မိူင်းတေႃႉၸဝ်ႈၼိုင်ႈ ၸိုဝ်ႈဝႃႈ ဢေသၢမ်တူဝ်ၸေႇတီႇ၊ တီႈပၢင်ယၢင်းသၢမ်ၸဝ်ႈ ၸိုဝ်ႈဝႃႈ တိရဝႃႇၼၸေႇတီႇ ႁူမ်ႈ 13 ယွတ်ႈယဝ်ႉ ယူႇၼႂ်းမိူင်းတႆး။ သမ်ႉတႄႇတင်ႈဝတ်ႉၵမ်ႇမထၢၼ်း တီႈလွႆသႅင်ၶၢဝ် ဢိူင်ႇပဵင်းလူင် မိူင်းထႆး။